ၵၢမ်ႇ 12 ပိူင်။ ၼိုင်ႈ ၵူႈၸိူဝ်ႉၵူႈလွင်ႈ ဢၼ်ႁဝ်းႁဵတ်းသၢင်ႈၵႂႃႇယဝ်ႉၼၼ်ႉ မၼ်းတေၶိုၼ်းႁူၼ်လင် ပွၵ်ႈမႃးထိုင်တူဝ်ႁဝ်းၶိုၼ်းၵူၺ်း။ သွင် ၸၢတ်ႈပၢၼ်ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ ယူႇလၢႆလၢႆသေ ပဵၼ်မႃးႁင်းမၼ်း၊ ၵူၺ်းၵႃႈ ႁဝ်းလူဝ်ႇလႆႈႁဵတ်းသၢင်ႈ ႁႂ်ႈမၼ်းပဵၼ်မႃးဢိူဝ်ႈၼႃ။ သၢမ် မၢင်လွင်ႈၼႆႉ ၽိူဝ်ႇတႃႇတေၵႂႃႇၸွမ်းလႅၵ်ႈလၢႆႈမၼ်းယူႇၼၼ်ႉ တႃႉႁဝ်းယွမ်းႁပ်ႉမၼ်းလႃႈ။ သီႇ ယၢမ်းမိူဝ်ႈႁဝ်းလႅၵ်ႈလၢႆႈတၢင်းႁဵတ်းသၢင်ႈ လွင်ႈလၢတ်ႈၸႃလႄႈ တၢင်းဝူၼ်ႉႁဝ်းၼၼ်ႉ ၸၢတ်ႈပၢၼ်ႁဝ်းၼႆႉၵေႃႈ လႅၵ်ႈလၢႆႈၵႂႃႇၸွမ်းဢိူဝ်ႈၼႃ။ ႁႃႈ ႁဝ်းလူဝ်ႇလႆႈဢဝ်ပုၼ်ႈၽွၼ်း ၼိူဝ်လွင်ႈဢၼ်ၵိူတ်ႇၶိုၼ်ႈပဵၼ်မႃး ၼႂ်းၸၢတ်ႈပၢၼ်ႁဝ်းၼၼ်ႉဢိူဝ်ႈ။ ႁူၵ်း လွင်ႈမိူဝ်ႈပူၼ်ႉမႃး ၶၢဝ်းယၢမ်းမိူဝ်ႈလဵဝ်လႄႈ ဝၼ်းမိူဝ်းၼႃႈၼၼ်ႉ မၼ်းတိုၼ်းမီးလွင်ႈၵွင်ႉၵၢႆႇၵၼ်ဝႆႉဢိူဝ်ႈၼႃ။ ၸဵတ်း ႁဝ်းဢမ်ႇၸၢင်ႈၵႂႃႇဝူၼ်ႉၸွမ်း လွင်ႈၼႃႈၵၢၼ်သွင်ဢၼ် ၼႂ်းၶၢဝ်းယၢမ်းမိူဝ်ႈလဵဝ်ၵၼ်လႆႈလေႃႇၼႃ။ ပႅတ်ႇ တၢင်းႁဵတ်းႁဝ်းၼၼ်ႉ တေလႆႈႁႂ်ႈမၼ်းၵိုင်ႇမႅၼ်ႈၵၼ် တၢင်းဝူၼ်ႉလႄႈ တၢင်းလၢတ်ႈၸႃႁဝ်းၼၼ်ႉဢိူဝ်ႈ။ ၵဝ်ႈ သင်ၸိူဝ်ႉဝႃႈ ၵုမ်ႇဝူၼ်ႉၸွမ်း လွင်ႈဢၼ်ပူၼ်ႉမႃးၼၼ်ႉၸိုင် ႁဝ်းဢမ်ႇၸၢင်ႈယူႇၸွမ်း ၶၢဝ်းယၢမ်းမိူဝ်ႈလဵဝ်ၼႆႉလႆႈလေႃႇၼႃ။ 10 ပိုၼ်းဢၼ်ဝႃႈၼႆႉ မၼ်းတေမႃးသမ်ႉႁွႆးၵဝ်ႇၶိုၼ်းဢိူဝ်ႈ။ သင်ၸိူဝ်ႉဝႃႈ ႁဝ်းဢမ်ႇမေႃဢဝ်တွၼ်ႈသွၼ်လႄႈ လႅၵ်ႈလၢႆႈလွၵ်းလၢႆးသဵၼ်ႈတၢင်းမၼ်းၸိုင်။ 11 ၶူဝ်းတွၼ်ႈဢၼ်မီးၵႃႈၶၼ်လိူဝ်သေပိူၼ်ႈၼၼ်ႉ မၼ်းလုၵ်ႉမႃးတီႈဢၼ်ႁဝ်းဢဝ်တၢင်းၶတ်းၸႂ် ဝီႇရိယႁဝ်းၼၼ်ႉသေ ႁဵတ်းႁႃလႆႈမႃးဢိူဝ်ႈၼႃ။ 12 ၶူဝ်းတွၼ်ႈဢၼ်ႁဝ်းလႆႈႁပ်ႉၶိုၼ်းၼၼ်ႉ မၼ်းလုၵ်ႉမႃးတီႈဢဵၼ်ႁႅင်းလႄႈ တၢင်းၶတ်းၸႂ် ဢၼ်ႁဝ်းလူင်းတိုၼ်းႁဵတ်းသၢင်ႈဝႆႉၼၼ်ႉဢိူဝ်ႈၼႃ။ လႄႈတင်းမူတ်း ဢၼ်ၶႃႈလႆႈလၢတ်ႈၼႄမႃးၼႆႉၵေႃႈ ပဵၼ်ၵၢမ်ႇ 12 ပိူင်။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၽူႈတႅမ်ႈလိၵ်ႈ မွၵ်ႇမုၼ်းမႂ်ႇ တႄႉတႄႉဝႃႈဝႃႈယူႇၶႃႈဢေႃႈ။ ၶႃႈဝူၼ်ႉဝႃႈ ၵၢမ်ႇ 12 ပိူင် ဢၼ်လႆႈလၢတ်ႈၼႄမႃးၼႆႉ တေပၼ်တၢင်းႁူႉတၢင်းႁၼ် လၢႆလၢႆၵေႃႉလႆႈယူႇ။ မႂ်ႇသုင်ၶႃႈ။